သၢႆသိုၵ်းမၢၼ်ႈႁႃႈသၢႆ လွၵ်းလၢႆးမၢၼ်ႈၽဵဝ်ႈမူၺ်ႉတႆး။ သၢႆထီႉၼိုင်ႈ ပဵၼ်ဢီႈသင်ၶႃႈလႃႇၼႆ လိၵ်ႈလၢႆးၶႃႈ။ ပိၵ်ႉဢိုတ်းလိၵ်ႈလၢႆးတႆးႁဝ်း ဢမ်ႇပၼ်သွၼ် ဢမ်ႇပၼ်ၸႂ်ႉတိုဝ်း ထၢင်ႇႁၢင်ႈလႆႈလွတ်ႈလွတ်ႈလႅဝ်းလႅဝ်းၶႃႈ။ ဢဝ်ပၢႆးဝူၼ်ႉဢၼ်ဝႃႈ ပေႃးမေႃလိၵ်ႈတႆးၵေႃႈ ဢမ်ႇၸၢင်ႈၸႂ်ႉတိုဝ်းတီႈလႂ်ၼႆၼၼ်ႉသေ သၢင်ႈပၼ်ၼႂ်းဢွၵ်းဢေႃ ၵူၼ်းၼုမ်ႇတႆးႁဝ်းဝၼ်းမိူဝ်ႈၼႆႉ။ တဵၵ်းၸႂ်ႉသွၼ်လိၵ်ႈလၢႆးမၢၼ်ႈ ဢဝ်ပၢႆးႁူႉမၢၼ်ႈသွၼ်ပၼ် ပေႃးဢမ်ႇမေႃလိၵ်ႈမၢၼ်ႈၵႂၢမ်းမၢၼ်ႈ ဢမ်ႇပၼ်ပဵၼ်ယႂ်ႇၼႂ်းပပ်ႉလိၵ်ႈမၢၼ်ႈႁဵၼ်းၶဝ်ၼၼ်ႉၵေႃႈ ဢၼ်သွၼ်ပၼ်ၼၼ်ႉၵေႃႈ တႅမ်ႈလွင်ႈပိုၼ်းလီ လွင်ႈမၢၼ်ႈပဵၼ်ၽူႈဢုပ်ႉပိူင်ႇမိူင်းမႃးပၢၼ်သိုပ်ႇပၢၼ်။ ၵမ်းၼႆႉ ပေႃးဝႃႈတႅမ်ႈလွင်ႈၸဝ်ႈၾႃႉတႆးၼႆၵေႃႈ ဝႃႈပဵၼ်ပတေႇသလဵတ်ႈ ပဵၼ်ၶုၼ်ဢၼ်ယူႇတႂ်ႈႁေႃၶမ်းမၢၼ်ႈ။ လွင်ႈပိုၼ်းတႆးပဵၼ်ၸဝ်ႈပဵၼ်ၸွမ်ၼၼ်ႉတႄႉၵေႃႈ ဢဝ်ႁၢႆပႅတ်ႈ ဢမ်ႇၼၼ် ဢဝ်ပိုၼ်းၸဝ်ႈၶုၼ်တႆးပဵၼ်ၵူၼ်းႁၢႆႉ မိူၼ်ၼင်ႇၶဝ်တႅမ်ႈပိုၼ်း ၸဝ်ႈသိူဝ်ႁၢၼ်ၾႃႉ ပဵၼ်ၽူႈယႃႉသႃႇသၼႃႇၼၼ်ႉ ႁဵတ်းႁႂ်ႈတႆးၸၢၼ်ႈၸၢင်းၸဝ်ႈၶုၼ်တႆး ၸၢၼ်ႈၸၢင်းပိုၼ်းတႆးသေဢမ်ႇၵႃး ဢဝ်တႆးဢမ်ႇမေႃလိၵ်ႈတႆး ဢမ်ႇႁူႉပိုၼ်းတႆးသေ ယဵၼ်းပဵၼ်မၢၼ်ႈၵႂႃႇတင်းၼမ်တင်းလၢႆၼႆ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ၶႃႈ။ ၵမ်းၼႆႉ မၢႆထီႉသွင် ၶွင်ပိုၼ်း ၶူဝ်းၶွင်ၵိုၵ်းပိုၼ်းတႆးၼၼ်ႉၼႆ ၶဝ်ယႃႉပႅတ်ႈ ၾႆးၽဝ်ၸုတ်ႇပႅတ်ႈ ယႃႇႁႂ်ႈတႆးမီးတီႈမၢႆတွင်း ၶူဝ်းၶွင်ၵိုၵ်းပိုၼ်း ဢၼ်ၵူၼ်းတႆးႁူႉႁၼ်လီတႄႉ ပဵၼ်ႁေႃၵဵင်းတုင် ဢၼ်ၶဝ်ယႃႉၵွႆပႅတ်ႈ ပီ 1991 ၼၼ်ႉၶႃႈၼေႃႈ။ ၶူဝ်းၶွင်ၵိုၵ်းပိုၼ်းသႃႇသၼႃႇ ဢၼ်ပဵၼ်ႁွႆးမိုဝ်းတႆးမိူဝ်ႈၵွၼ်ႇ မဵဝ်းဢၼ်ဢမ်ႇၸၢင်ႈယႃႉ ဢမ်ႇလီယႃႉ မိူၼ်ၼင်ႇၵျွင်း မိူၼ်ၼင်ႇၵွင်းမူး ၸိူဝ်းၼႆႉသမ်ႉ ၶဝ်မႃးမႄးၵုမ်းလုမ်းလႃး ႁႂ်ႈပဵၼ်လၢႆးမိုဝ်းမၢၼ်ႈၶဝ်သေ တႅမ်ႈသႂ်ႇလိၵ်ႈမၢၼ်ႈ။ ၸဝ်ႈတႃႇၼ ဢၼ်ၵေႃႇတင်ႈမၼ်းၵေႃႈ ဢဝ်မွတ်ႇယႃႉႁၢႆပႅတ်ႈသေ တႅမ်ႈသႂ်ႇၸိုဝ်ႈၸဝ်ႈတႃႇၼ ဢၼ်မႄးၵုမ်းလုမ်းလႃးၼၼ်ႉၵူၺ်းၶႃႈၼေႃႈ။ ၵွင်းမူးၼႂ်းမိူင်းတႆးတင်းၼမ် ပဵၼ်မႃးလၢႆးမိုဝ်းမၢၼ်ႈ ၸိုဝ်ႈမၢၼ်ႈ ၸဝ်ႈတႃႇၼမၼ်းၵေႃႈ ပဵၼ်မၢၼ်ႈၵႂႃႇတင်းၼမ်သေ ၸိုဝ်ႈတႆးလၢႆးမိုဝ်းတႆးတႄႉ ဢဝ်ႁၢႆလၢႆပႅတ်ႈၼႆ ဢၼ်ၼႆႉၵေႃႈ ႁဝ်းတေတိူဝ်းႁူႉႁၼ်ၵၼ်ၸႅင်ႈလႅင်းယူႇၶႃႈၼေႃႈ။ ၵမ်းၼႆႉ မၢႆထီႉသၢမ် ၸႅၵ်ႇယႃႉ မႃးၸႅၵ်ႇယႃႉမိူင်းတႆး ပဵၼ်ၼႃႈလိၼ် ပဵၼ်ၼႃႈတီႈဝႃႉ ၼႃႈတီႈပဢူဝ်း ၼႃႈတီႈပလွင်ႈ ၼႃႈတီႈၵူဝ်းၵၢင်ႉ ၼႃႈတီႈထၼု ၼႃႈတီႈပွတ်းႁွင်ႇ ၼႃႈတီႈပွတ်းၸၢၼ်း ၸႂ်ႉၵႂႃႇ ႁႂ်ႈၸၢဝ်းၶိူဝ်းမိူင်းတႆး ႁိမ်ၼႃႈတီႈၵၼ်သေ တိုၵ်းယိုဝ်းၵၼ် ဢၼ်ၼႆႉၵေႃႈ ပဵၼ်ယူႇယၢမ်းလဵဝ်ၼႆႉၶႃႈၼေႃႈ။ မၢႆထီႉသီႇ ၵၢၼ်မိူင်း ၼင်ႇႁိုဝ်ၵူၼ်းၼွၵ်ႈမိူင်း ပေႃးတေဢမ်ႇႁၼ်လီ ဢမ်ႇၵမ်ႉထႅမ်ၼိူဝ် တပ်ႉသိုၵ်းတႆး ၸုမ်းၵၢၼ်မိူင်းတႆးၼၼ်ႉၼႆ ဢွၵ်ႇၶၢဝ်ႇၸီႉၼႄ ၸုမ်းတႆး ပဵၼ်ၸုမ်းၵေႃႇၵၢၼ်ႁၢႆႉ ၸုမ်းၵႃႉယႃႈမဝ်းၵမ် ၸႃႉၵႂႃႇဢဝ်လၢႆးၵၢၼ်မိူင်းသေ ၽဵဝ်ႈမူၺ်ႉပႅတ်ႈ ၵူၼ်းမိူင်းတႆး ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈတႆးမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၼၼ်တႄႉ။ ၵမ်းၼႆႉ မၢႆထီႉႁႃႈ မၢႆၵမ်းလိုၼ်းသုတ်း ၵၢၼ်သိုၵ်း ဢဝ်ႁႅင်းသိုၵ်းတင်းၼမ် ၽဵဝ်ႈမူၺ်ႉ တီႉၺွပ်းႁႅမ်တၢႆ ၽူႈဢၼ်သၢၼ်ၶတ်းၶဝ်သေဢမ်ႇၵႃး တဵၵ်းတဵင်သိမ်းဢဝ် တီႈလိၼ်သူၼ်ႁႆႈၼႃးၵူၼ်းမိူင်း လိုပ်ႈႁေႃးၵူၼ်းမိူင်း ၶၢႆႉဝၢၼ်ႈၶၢႆႉသူၼ် ၸိူဝ်းၼႆႉၶႃႈၼေႃႈ။ ပဵၼ်လွၵ်းလၢႆးဢၼ်မၢၼ်ႈၶဝ် ၸႂ်ႉတိုဝ်းလွၵ်းလၢႆးၽဵဝ်ႈမူၺ်ႉတေႃႇတႆးႁဝ်းမႃး ဝၼ်းမိူဝ်ႈၼႆႉၶႃႈ။ ၵမ်းၼႆႉၶႃႈ တေဢၢၼ်ႇၼႄဝွၵ်းဢၼ်ၸၢႆးၶမ်းပၢင်ႇ ၼႃးၼမ်ႉၵုင်း တႅမ်ႈဝႆႉၼၼ်ႉၶႃႈ။ ဢၼ်ၼႆႉၶႂ်ႈၶႅမ်ႉဝႆႉၶႃႈၼႃႈ။ သၢႆထီႉၼိုင်ႈ လိၵ်ႈလၢႆး ဢဝ်ပၢႆးႁူႉမၢၼ်ႈပၼ် ႁႂ်ႈႁၼ်လီၼိူဝ်ၶဝ် ယွၵ်ႇလႅၼ်ဢဝ်ၼုမ်ႇတႆး ႁႂ်ႈတႆးလိုမ်းပိုၼ်းတူဝ် မေႃဢဝ်မၢၼ်ႈဢွၼ်ႁူဝ်။ သၢႆထီႉသွင် ၶွင်ပိုၼ်း တိုၼ်းဢမ်ႇဝႆႉဢၼ်လႂ် ပေႃးပဵၼ်သၢႆၸႂ်တႆး ဢဝ်ၾႆးၽဝ်ၸုတ်ႇပႅတ်ႈ ၼႅတ်ႈမႄးတင်ႈၶိုၼ်းမႂ်ႇ ႁဵတ်းသႂ်ႇႁွႆးမိုဝ်းမၢၼ်ႈ။ သၢႆထီႉသၢမ် ၸႅၵ်ႇယႃႉ သူၼ်းဢဝ်ဝႃႉ ပဢူဝ်း ၸၢဝ်းၵူဝ်းၵၢင်ႉ ပလွင်ႈ ယွင်ႈၶိုၼ်ႈႁႂ်ႈၶႄႉတႆး ႁႂ်ႈပဵၼ်ၽႆးၸၢဝ်းၶိူဝ်း ႁႂ်ႈၸိူဝ်းႁဝ်းၽိတ်းၵၼ်။ သၢႆထီႉသီႇ ၵၢၼ်မိူင်း ပိူင်းၽႆးၼႄၵူၼ်းၼွၵ်ႈ ၼႄဝႃႈႁဝ်းသွၵ်ႈယႃႉ ၵႃႉၶၢႆယႃႈမဝ်းၵမ် သႄႇတမ်ႁဝ်းတႅၵ်ႇၵၼ် ႁႂ်ႈၵူၼ်းၼမ်ႁၼ်ၽိတ်း။ သၢႆထီႉႁႃႈ ၵၢၼ်သိုၵ်း တိုၵ်းၽဵဝ်ႈၸုမ်းလုၵ်ႉၽိုၼ်ႉ ယႃႉပႅတ်ႈပိုၼ်ႉၵၢၼ်မိူင်း ဢဝ်လၢႆးလိူင်ႇႁဵတ်းႁၢႆႉ ၸႂ်ႉၶၢႆႉဝၢၼ်ႈၶၢႆႉသူၼ် လၵ်ႉၸူၼ်ၵိၼ်ၵူၼ်းမိူင်းၼႆၶႃႈၼေႃႈ။ ဢၼ်ၶႂ်ႈလၢတ်ႈတႃႇတႆးတင်းသဵင်ႈတႄႉၵေႃႈ ႁဝ်းယႃႇပေလိုမ်းၽူႈၶဵၼ်လူင်ႁဝ်းၼႆၶႃႈ။ ဢၼ်ၶႂ်ႈသင်ႇထိုင်ၸၢဝ်းၶိူဝ်းၼႂ်းမိူင်းတႆးတင်းသဵင်ႈၵေႃႈ တေႃႈၼင်ႇၼႆၵူၺ်း။ ယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။